မႂ်ႇသုင်ၵူႈၵေႃႉၶႃႈ။ ၶႃႈႁဝ်းၸိုဝ်ႈ ၼၢင်းမႆႉၽွင် တၢင်တူဝ်ၸုမ်း 10 တေမႃးသပ်းလႅင်းၼႄလွင်ႈ adjective A nice new house, you look tired ၶႃႈ။ တေမႃးသပ်းလႅင်းၼႄလွင်ႈ adjective ဢၼ်ၸႂ်ႉၸွမ်းၵၼ်သွင်တူဝ် ဢမ်ႇၼၼ် ၸႂ်ႉဝၢႆးသေ verb ၶႃႈ။ ႁဝ်းတူၺ်း adjective ၼႆႉ adjective မၢင်ပွၵ်ႈမၢင်လႂ် adjective ၼႆႉ ႁဝ်းတေၸႂ်ႉၸွမ်းၵၼ်သွင်တူဝ် ဢမ်ႇၼၼ်ၵေႃႈ ဝႆႉလိူဝ်သေသွင်တူဝ်ၶႃႈ။ ႁဝ်းမႃးတူၺ်း example ၶႃႈ။ ၼႆႉၶႃႈ ဢၼ်ၼႆႉပဵၼ် adjective ဢၼ်ႁဝ်းၸႂ်ႉၸွမ်းၵၼ်သွင်တူဝ်ၶႃႈ။ Nice ၼႆႉၵေႃႈပဵၼ် adjective, new ၵေႃႈပဵၼ် adjective ၶႃႈ။ ၵေႃႈၼၼ်ႉ ဢၼ်ၼႆႉမၼ်းၶႂ်ႈၼႄဝႃႈ ႁဝ်းၸႂ်ႉ adjective ၸွမ်းၵၼ်သွင်တူဝ်ၶႃႈ။ လႄႈ တေမီးဢၼ်ႁဝ်းၸႂ်ႉၸွမ်းၵၼ်သၢမ်တူဝ်။ ဢၼ်ၼႆႉတႄႉ တေဢမ်ႇတႅမ်ႈယဝ်ႉၶႃႈ။ မိူၼ်ၸိူင်ႉၼင်ႇ In the kitchen there was a beautiful large round wooden table. Beautiful ၼႆႉၵေႃႈ မၼ်းပဵၼ် adjective ယဝ်ႉၵေႃႈ large ၵေႃႈပဵၼ် adjective, round ၵေႃႈပဵၼ် adjective, wooden ၵေႃႈပဵၼ် adjective ၶႃႈ။ Adjective ဢၼ်မိူၼ်ၸိူင်ႉၼင်ႇ new, large, round, wooden ၶဝ်ၸိူဝ်းၼႆႉသမ်ႉ မၼ်းပဵၼ် ၸိူဝ်းၼႆႉသမ်ႉပဵၼ် fat adjective ၶႃႈ။ Fat adjective ၼႆႉသမ်ႉ ယွၼ်ႉဝႃႈၶဝ်ၼႄႁဝ်း ၶဝ်ပၼ်ႁဝ်းၶေႃႈမုၼ်း ဢၼ်ပဵၼ် ဢၼ်တႄႉမၼ်းၶႃႈ။ မိူၼ်ၸိူင်ႉၼင်ႇ လွင်ႈဝႃႈ age, size, color ၸိူဝ်းၼႆႉၶႃႈ။ ယဝ်ႉၵေႃႈထႅင်ႈ adjective ဢၼ်မိူၼ်ၼင်ႇ nice, beautiful ၶဝ်ၸိူဝ်းၼႆႉသမ်ႉပဵၼ် opinion adjective။ Opinion adjective ၼႆႉ ၶဝ်တေၼႄဝႃႈ ၵူၼ်း မၼ်းတေႁဵတ်းႁႂ်ႈႁဝ်းႁူႉဝႃႈ ၵူၼ်းသေၵေႃႉၵေႃႉ လၢတ်ႈလွင်ႈ ၵူၼ်းသေၵေႃႉၵေႃႉ ဝူၼ်ႉသေဢၼ်ဢၼ်ဝႃႈ မၼ်းၶႅမ်ႉႁႃႉ မၼ်းလီႁႃႉ ၸိူင်ႉၼႆၶႃႈ။ လႄႈ တေမီးထႅင်ႈ opinion adjective လႄႈတင်း fact adjective ၶႃႈ။ Opinion adjective ၼႆႉၶႃႈ မၼ်းတေမႃး တၢင်းၼႃႈ fact adjective တႃႇသေႇၶႃႈ။ ၶဝ်ႈမႃးတူၺ်း example ၶႃႈ။ မိူၼ်ၸိူင်ႉဢၼ်ၶႃႈလၢတ်ႈၵႂႃႇမိူဝ်ႈၵႆႈ opinion adjective ၼႆႉ မၼ်းပဵၼ် nice ၶဝ် beautiful ၶဝ် မိူၼ်ၸိူင်ႉၼင်ႇ interesting ၶဝ် ၸိူဝ်းၼႆႉၶႃႈ။ မၼ်းပဵၼ်ဢၼ်ႁဝ်းဝူၼ်ႉဢဝ် ၸိူင်ႉၼၼ်။ ယဝ်ႉၵေႃႈ wrong ၼႆႉ မၼ်းပဵၼ်ဢၼ်ႁဝ်းႁၼ် ဢၼ်ပဵၼ်ဢၼ်တႄႉမၼ်းၶႃႈ။ ဢၼ်ၼႆႉ ၼႆႉပဵၼ် opinion adjective ၶႃႈ။ ၼႆႉပဵၼ် fact adjective။ Fact adjective ၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉ မၼ်းၶႂ်ႈၼႄႁဝ်းဝႃႈ opinion adjective ၼႆႉ မၼ်းမႃးပၼ်တၢင်းၼႃႈ fact adjective တႃႇသေႇၶႃႈ။ ၵူၺ်းၵႃႈ မၢင်ပွၵ်ႈမၢင်လႂ် fact adjective ၼႆႉ ႁဝ်းတေၸႂ်ႉၸွမ်းၵၼ်လႆႈသွင်တူဝ် ဢမ်ႇၼၼ် fact adjective ၶႃႈ ႁဝ်းတေၸႂ်ႉၸွမ်းၵၼ်လႆႈသွင်တူဝ် ဢမ်ႇၼၼ် လိူဝ်သေသွင်တူဝ်ၶႃႈ။ မိူၼ်ၼင်ႇပိူင်တႅၵ်ႈမၼ်း ၶႃႈတေၼႄဢၼ်ၼိုင်ႈၶႃႈ။ ၼႆႉၶႃႈ tall ၼႆႉၵေႃႈပဵၼ် fact adjective ယဝ်ႉၵေႃႈ young ၵေႃႈပဵၼ် fact adjective ၶႃႈ။ ၵေႃႈပဵၼ်ဢၼ်ၼႆႉ မၼ်းၶႂ်ႈၼႄႁဝ်းဝႃႈ ႁဝ်းၸႂ်ႉ fact adjective ၼႆႉ ၸွမ်းၵၼ်လႆႈသွင်တူဝ် ဢမ်ႇၼၼ် လိူဝ်သေသွင်တူဝ်ၶႃႈ။ ဢၼ်လိူဝ်သေသွင်တူဝ်ၵေႃႈ တေမီးၶႃႈ မိူၼ်ၸိူင်ႉၼင်ႇ old, white မိူၼ်ၸိူင်ႉၼင်ႇ ပိူင်တႅၵ်ႈမၼ်း ဢၼ်သၢမ်တူဝ်ၶႃႈ ၼႃႇၶႃႈ။ An old white cotton shirt. Old ၵေႃႈပဵၼ် fact adjective, white ၵေႃႈပဵၼ် fact adjective, cotton ၵေႃႈပဵၼ် fact adjective ၶႃႈ။ ၵွပ်ႈၼၼ် ဢၼ်ၼႆႉမၼ်းၶႂ်ႈၼႄႁဝ်းဝႃႈ ႁဝ်းၸႂ်ႉ fat adjective ၼႆႉ ၸွမ်းၵၼ်လႆႈသွင်တူဝ် ဢမ်ႇၼၼ် လိူဝ်သေသွင်တူဝ် ၸႂ်ႉလႆႈၶႃႈ။ လႄႈ adjective ဢၼ်ပဵၼ်ၶွင် ႁဝ်းတေၵႂႃႇထႅင်ႈဢၼ်ၼၼ်ႉ ဢၼ်ပဵၼ် adjective ဢၼ်ပဵၼ်ၶွင် size လႄႈတင်း length size လႄႈတင်းယၢဝ်းမၼ်းၶႃႈ။ Size လႄႈတင်းယၢဝ်းမၼ်းၼႆႉ မိူၼ်ၸိူင်ႉၼင်ႇ big, small, tall, short, long ၶဝ်ၸိူဝ်းၼႆႉၶႃႈ။ လႄႈတင်း adjective shape လႄႈတင်း width adjective ဢၼ်ပဵၼ် ႁၢင်ႈၽၢင် လႄႈတင်းတၢင်းၵႂၢင်ႈမၼ်းၶႃႈ မိူၼ်ၸိူင်ႉ ၵမ်းၼႆႉ ႁဝ်းမႃးတႅၵ်ႈၼိူင်း ဢၼ် adjective ၶွင် size လႄႈတင်း length တၢင်းယၢဝ်းမၼ်းၼႆႉ မၼ်းတေမီး big, small, tall, short, long လႄႈ adjective ဢၼ်ပဵၼ်ၶွင် shape လႄႈတင်း width ၶွင်ႁၢင်ႈၽၢင် လႄႈတင်းတၢင်းၵႂၢင်ႈမၼ်းၶႃႈ။ ဢၼ်ၼႆႉ ႁဝ်းၶႃႈတေပၼ်ဝႆႉ long, fat, thin, slim လႄႈ adjective ၶွင် size လႄႈတင်း length ၼႆႉ မၼ်းၼမ်တေမႃးတၢင်းၼႃႈ adjective ၶွင် shape လႄႈတင်း width ၼႆႉၶႃႈ။ ၼႆႉၶႃႈ ဢၼ်ၼႆႉပဵၼ် adjective ၶွင် size ၶႃႈ။ ဢၼ်ၼႆႉသမ်ႉပဵၼ် adjective ၶွင် ႁၢင်ႈၽၢင်။ ၵမ်းၼႆႉ ႁဝ်းတေ adjective ၶွင် size လႄႈတင်း length ၼႆႉ ႁဝ်းတေလႆႈမႃးပၼ်တၢင်းၼႃႈ ႁဝ်းတေလႆႈမႃးပၼ်တၢင်းၼႃႈ ၶွင် shape လႄႈတင်း width ၶႃႈ။ လႄႈတေမီး မိူဝ်ႈႁဝ်းၸႂ်ႉ adjective colour ၶႃႈ၊ မိူဝ်ႈႁဝ်းၸႂ်ႉသီၼၼ်ႉ ႁဝ်းတေလႆႈသႂ်ႇပၼ် an မိူဝ်ႈႁဝ်းၸႂ်ႉသီသွင်ဢၼ် ဢမ်ႇၼၼ် လိူဝ်သေသွင်ဢၼ်ၼၼ်ႉၶႃႈ။ ႁဝ်းမႃးတူၺ်း example ၶႃႈ။ မိူဝ်ႈဢၼ်ႁဝ်းၸႂ်ႉသွင်ဢၼ်ၼႆႉ ႁဝ်းတေလႆႈသႂ်ႇပၼ် an ၼႂ်းၵၢင်မၼ်း။ မိူဝ်ႈဢၼ်ႁဝ်းၸႂ်ႉလိူဝ်သေသွင်ဢၼ်ၼႆႉသမ်ႉ ႁဝ်းတေလႆႈသႂ်ႇပၼ် comma ယဝ်ႉၵေႃႈ ထႅင်ႈဢၼ်တၢမ်းတၢင်းလင် တူဝ်သုတ်းမၼ်းၼၼ်ႉ ႁဝ်းတေလႆႈသႂ်ႇပၼ် an ၶႃႈ။ ၼႆႉၶႃႈ ဢၼ်ၼႆႉပဵၼ် မိူဝ်ႈႁဝ်းၸႂ်ႉ adjective ဢၼ်ပဵၼ်သီ ဢၼ်ႁဝ်းၸႂ်ႉၸွမ်းၵၼ်သွင်ဢၼ် ဢမ်ႇၼၼ် လိူဝ်သေသွင်ဢၼ်ၶႃႈ။ ဢၼ်ႁဝ်းၸႂ်ႉၸွမ်းၵၼ်သွင်ဢၼ်ၶႃႈ။ ၵွပ်ႈၼၼ်လႄႈ ႁဝ်းတေလႆႈသႂ်ႇပၼ် an ၼႂ်းၵၢင်မၼ်းၶႃႈ ပေႃးႁဝ်းၸႂ်ႉၸွမ်းၵၼ်သွင်ဢၼ်။ ဢၼ်ႁဝ်းၸႂ်ႉ ပေႃးႁဝ်းၸႂ်ႉၸွမ်းၵၼ်သၢမ်ဢၼ်ၵေႃႈ မိူၼ်ၸိူင်ႉၼင်ႇ တီႈၼႆႈတေမီး red ၼႆၵေႃႈ ႁဝ်းတေလႆႈသႂ်ႇပၼ် comma ယဝ်ႉၵေႃႈ တေလႆႈသႂ်ႇပၼ်တူဝ်တၢမ်းတၢင်းလင်မၼ်းၼႆႉ an ၶႃႈ။ တေမီး ႁဝ်းတေၸႂ်ႉလႆႈထႅင်ႈ adjective ႁဝ်းတေၸႂ်ႉလႆႈထႅင်ႈ adjective ဝၢႆးသေ be, get, become ယဝ်ႉၵေႃႈ seem ၶႃႈ။ ႁဝ်း ဝၢႆးသေၸိူဝ်းၼႆႉၼႆႉ ႁဝ်းတေၸႂ်ႉလႆႈ adjective ၶႃႈ။ မိူၼ်ၸိူင်ႉၼင်ႇ ပိူင်တႅၵ်ႈမၼ်း ၼႆႉၶႃႈ ဝၢႆးသေ be ၼႆႉ ႁဝ်းတေၸႂ်ႉပၼ် adjective careful ၼႆႉပဵၼ် adjective ၶႃႈ။ ၵွပ်ႈၼၼ်လႄႈ ပေႃးဝၢႆးသေ be, get, become, seem ၶဝ်ၸိူဝ်းၼႆႉ ႁဝ်းတေၸႂ်ႉပၼ် adjective ၶႃႈ။ လႄႈတေ ယဝ်ႉၵေႃႈ တေမီးထႅင်ႈ ႁဝ်းတေၸႂ်ႉလႆႈထႅင်ႈ adjective ႁဝ်းတေၸႂ်ႉလႆႈထႅင်ႈ adjective တႃႇဢၼ်ႁဝ်းတေလၢတ်ႈ လွင်ႈၵူၼ်းသေၵေႃႉၵေႃႉ ဢၼ်ၵူၼ်းသေၵေႃႉၵေႃႉ ပဵၼ်ၸိူင်ႉႁိုဝ် ဝၼ်း ပဵၼ်ၸိူင်ႉႁိုဝ် ၸိူင်ႉၼၼ်ၶႃႈ။ ပဵၼ်ၸိူင်ႉႁိုဝ် မိူၼ်ၼင်ႇ feel, look, sound and taste ၶဝ်ၸိူဝ်းၼႆႉ မိူၼ်ၸိူင်ႉႁဝ်းလႆႈၶၢမ်ႇၸိူင်ႉႁိုဝ် ၸိူင်ႉၼၼ်ၶႃႈ။ ဝၢႆးသေၶဝ်ၸိူဝ်းၼႆႉသမ်ႉ ႁဝ်းတေၸႂ်ႉ ဝၢႆးသေၶဝ်ၸိူဝ်းၼႆႉ ႁဝ်းတေလႆႈၸႂ်ႉပၼ် adjective ၶႃႈ။ မိူၼ်ၼင်ႇ ပိူင်တႅၵ်ႈမၼ်း ၼႆၶႃႈ။ ဝၢႆးသေ look ၼႆႉ ႁဝ်းတေၸႂ်ႉပၼ် adjective ၶႃႈ။ ၵူၺ်းၵႃႈဝႃႈ မိူဝ်ႈဢၼ်ႁဝ်းတေလၢတ်ႈၵူၼ်းသေၵေႃႉၵေႃႉ ဢၼ်မၼ်းႁဵတ်းၼၼ်ႉ ဢၼ်မၼ်းႁဵတ်းသေဢၼ်ၼၼ်ႉသမ်ႉ ႁဝ်းတေၸႂ်ႉပၼ် adverb ၶႃႈ။ ၼႆၶႃႈ ႁဝ်းတေလႆႈၸႂ်ႉပၼ် adverb ၶႃႈ။ မိူဝ်ႈႁဝ်းလၢတ်ႈလူၺ်ႈလွင်ႈၵူၼ်းသေၵေႃႉၵေႃႉ ဢၼ်မၼ်းႁဵတ်းသေဢၼ်ၼၼ်ႉၶႃႈ ႁဝ်းတေလႆႈၸႂ်ႉပၼ် adverb ၶႃႈ ၽၢႆႇလင် adjective။ ဢေႃႈ မီးၼႆၵူၺ်းၶႃႈ။ ႁဝ်းမႃးတူၺ်းႁူဝ်ႁုပ်ႈမၼ်း adjective ၼႆႉ မၢင်ပွၵ်ႈမၢင်လႂ် ႁဝ်းတေၸႂ်ႉၸွမ်းၵၼ်သွင်တူဝ် ဢမ်ႇၼၼ် လိူဝ်သေသွင်တူဝ်ၵေႃႈ ႁဝ်းၸႂ်ႉလႆႈၶႃႈ။ လႄႈ adjective ဢၼ်မိူၼ်ၸိူင်ႉၼင်ႇ nice ၶဝ် adjective ဢၼ်မိူၼ်ၸိူင်ႉၼင်ႇ new, large ၶဝ်ၸိူဝ်းၼႆႉ ႁမ်ႉႁဝ်းတေၸႂ်ႉပၼ် ဢေႃႈ ၶဝ်ၸိူဝ်းၼႆႉ ႁမ်ႉပဵၼ် fat adjective ၶႃႈ။ Fat adjective ၼႆႉ မၼ်းတေၼႄႁဝ်းၶေႃႈမုၼ်းဢၼ်တႄႉမၼ်းၶႃႈ။ လႄႈ ၶဝ်တေပၼ်ႁဝ်းဝႆႉ မိူၼ်ၸိူင်ႉၼင်ႇ age, size, colour ၶဝ်ၸိူဝ်းၼႆႉၶႃႈ။ လႄႈ adjective ဢၼ်မိူၼ်ၼင်ႇ nice ၶဝ် လႄႈတင်း beautiful ၶဝ်ၸိူဝ်းၼႆႉ ပဵၼ် opinion adjective။ Opinion adjective ၼႆႉ ႁမ်ႉမၼ်းပဵၼ် ဢၼ်ႁဝ်းလၢတ်ႈၵူၼ်းသေၵေႃႉၵေႃႉ ဢၼ်ၶဝ်ဝူၼ်ႉသေဢၼ်ဝူၼ်ႉဢဝ်ၶႃႈ။ မိူၼ်ၸိူင်ႉၼင်ႇ မၼ်းၶႅမ်ႉႁႃႉ မၼ်းႁၢင်ႈလီႁႃႉ ယဝ်ႉၵေႃႈ မၼ်းလီၶဝ်ႈၸႂ်ၸိူဝ်းၼႆႉၶႃႈ။ လႄႈ opinion adjective လႄႈတင်း fact adjective ၼႆႉၶႃႈ ႁဝ်းမႃးတႅၵ်ႈၵၼ်။ Opinion adjective ၼႆႉၶႃႈ မၼ်းႁမ်ႉတေလႆႈမႃးပၼ်တၢင်းၼႃႈ fact adjective တႃႇသေႇၶႃႈ။ Fact adjective ၼႆႉ ႁမ်ႉႁဝ်းတေၸႂ်ႉလႆႈသွင်တူဝ် ဢမ်ႇၼၼ် လိူဝ်သေသွင်တူဝ်ၶႃႈ။ ႁဝ်းတေၸႂ်ႉၸွမ်းၵၼ်သွင်တူဝ် ဢမ်ႇၼၼ် လိူဝ်သေသွင်တူဝ်ၶႃႈ။ မၢင်ပွၵ်ႈမၢင်လႂ်ၵူၺ်းၶႃႈ။ လႄႈ adjective ၶွင် size လႄႈတင်း length ၼႆႉ သမ်ႉႁဝ်းတေလႆႈမႃးပၼ်တၢင်းၼႃႈ adjective ၶွင် shape လႄႈတင်း width တႃႇသေႇၶႃႈ။ လႄႈ ၽွင်းမိူဝ်ႈႁဝ်းၸႂ်ႉသီ ႁဝ်းၸႂ်ႉသီၼၼ်ႉသမ်ႉ ၽွင်းမိူဝ်ႈႁဝ်းၸႂ်ႉသီသွင်ဢၼ် ဢမ်ႇၼၼ် လိူဝ်သေသွင်ဢၼ်ၼၼ်ႉသမ်ႉ ႁဝ်းသမ်ႉတေလႆႈၸႂ်ႉပၼ် and ၼႂ်းၵၢင်မၼ်းၶႃႈ။ Adjective ဢေႃႈ ယဝ်ႉ ႁဝ်းတေၸႂ်ႉ adjective ဝၢႆးသေ be, get, become, seem ၶဝ်ၸိူဝ်းၼႆႉၶႃႈ။ ဝၢႆးသေၶဝ်ၸိူဝ်းၼႆႉ ႁဝ်းတေလႆႈၸႂ်ႉပၼ် adjective ၶႃႈ။ ႁဝ်းသမ်ႉတေၸႂ်ႉလႆႈထႅင်ႈ adjective ၵူၼ်းသေၵေႃႉၵေႃႉ ဢေႃႈ ႁဝ်းတေၸႂ်ႉလႆႈထႅင်ႈ adjective ဢၼ်ၵူၼ်းသေၵေႃႉၵေႃႉ ဢမ်ႇၼၼ်သေဢၼ်ဢၼ် မိူၼ်ၸိူင်ႉၼင်ႇ မၼ်းတူၺ်းမိူၼ်ႁိုဝ် ယဝ်ႉၵေႃႈ မၼ်းလႆႈၶၢမ်ႇၸိူင်ႉႁိုဝ် feel, look, sound လႄႈ taste, smell လႆႈၶၢမ်ႇဢၢႆၸိူင်ႉႁိုဝ် ၸိူဝ်းၼႆႉၶႃႈ။ ဝၢႆးသေၸိူဝ်းၼၼ်ႉသမ်ႉ ႁဝ်းတေၸႂ်ႉပၼ် adjective ၶႃႈ။ လႄႈ ၵူၺ်းၵႃႈဝႃႈ ပေႃးဝႃႈႁဝ်းလၢတ်ႈလူၺ်ႈလွင်ႈ ၵူၼ်းသေၵေႃႉၵေႃႉ ဢၼ်မၼ်းႁဵတ်းသေဢၼ်ဢၼ်ၼၼ်ႉသမ်ႉ ႁဝ်းတေၸႂ်ႉပၼ် adverb ၶႃႈ။ ၽၢႆႇလင်မၼ်း ႁဝ်းတေလႆႈၸႂ်ႉပၼ် adverb ၶႃႈ။ ဢေႃႈ မီးၼင်ႇၼႆၵူၺ်းၶႃႈ။ မီးၶေႃႈထၢမ်သင်ၶႃႈ။